မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 27 2 လိူၼ် ပီ 2026 ၼႆႉၶႃႈၼေႃႈ။ ထႅင်ႈဝၼ်းၼိုင်ႈၵေႃႈ သဵင်ႈလိူၼ်ထႅင်ႈယဝ်ႉၼႆႉၶႃႈၼေႃႈ။ ဝၼ်းဝၼ်းပူၼ်ႉၵႂႃႇ ၶၢဝ်းယၢမ်းၼႆႉၵေႃႈ မၼ်းဢမ်ႇပႂ်ႉၽႂ်တႄႉတႄႉဝႃႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းႁဝ်းလူဝ်ႇလႆႈၶတ်းၸႂ်ၼၼ်ႉၼႆႉ ပဵၼ်ၵူၼ်းႁဝ်းတႃႇတေၶတ်းၸႂ်ၸွမ်းၶၢဝ်းယၢမ်းၼႆႉၶႃႈၼေႃႈ။ ၶၢဝ်းယၢမ်းၼၼ်ႉ မၼ်းပႂ်ႉၽႂ် မၼ်းၵေႃႈဢမ်ႇႁိပ်ႈဢမ်ႇၼႅတ်ႈၶႃႈ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ ဢမ်ႇႁိပ်ႈဢမ်ႇၼႅတ်ႈသေတႃႉ ၵူၺ်းၵႃႈ ပေႃးႁဝ်းဢမ်ႇၶတ်းၸႂ်ဝႆႉတေႃႇ ပေႃးႁဝ်းဢမ်ႇၶတ်းၸႂ်ႁဵတ်းဝႆႉၵေႃႈ တေဢမ်ႇထိုင်ၶၢဝ်းယၢမ်း ထိုင်ယိူင်းမၢႆလႆႈၼႆၼၼ်ႉ ၶႃႈႁဝ်းတေမႃးတေႃႇတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ၵႂႃႇ လၢႆလၢႆႁူဝ်ၶေႃႈၶၢဝ်ႇသေၼႆႉ ပႂ်ႉထွမ်ႇၵႂႃႇတေႃႇပေႃးသုတ်းၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ထွမ်ႇဢမ်ႇသုတ်းၼႆ မၢင်ၵမ်းၶႃႈႁဝ်းၸၢႆးဝၼ်း တေလိုမ်းလၢတ်ႈပႅတ်ႈႁူဝ်ၶေႃႈၶၢဝ်ႇမၼ်းၸိူင်ႉၼႆၵူၺ်း တေဢမ်ႇၵပ်းဢမ်ႇတၢမ်ၵၼ်ႁိုဝ်ၼႆ ပီႈၼွင်ႉၶဝ်တေဢမ်ႇႁူႉတီႈပွင်ႇမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေၵဵပ်းဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇၵမ်ႈၽွင်ႈသေ တေဢဝ်ၶၢဝ်ႇတီႈၼႂ်းမိူင်းတႆးပွတ်းၵၢင်ႁဝ်းၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပီႈပဵၼ်ၵေႃႉ တႆးၵေႃႉၶႃႈႁဝ်း ဢၼ်ယူႇဝႆႉၼႂ်းပွတ်းတွၼ်ႈ မိူင်းၵိုင် မိူဝ်ႈလဵဝ်ၼႆႉ မၼ်းတူင်ႉၼိုင်ဝႆႉ ၼႂ်းၼႃႈတီႈမိူင်းၵိုင် မိူင်းၵိုင် လၢႆးၶႃႈ ၶိုၼ်ႈမိူဝ်းၵေးသီး ၼႂ်းၸႄႈဝဵင်းမိူင်းၼွင် ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်တီႈၸုမ်းၵျႃးၽႅၼ်ႉ လႄႈ ၸုမ်းသိုၵ်းၶူဝ်းၶဵဝ် SSPP ၶႃႈ ယူႇဝႆႉတီႈလႂ် ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၵဝ်ၶႃႈလႆႈႁူႉမႃး တႅင်ႇၶၢဝ်ႇလွင်ႈၼႆႉၼႆၶႃႈ။ ၶၢဝ်ႇဢၼ်ၼႆႉၶႃႈ ၼႆႉၵေႃႈတေပဵၼ် ၶဝ်ႈမႃးတီႈၼႂ်းၸႄႈဝဵင်း မိူင်းၵိုင်ဢွၼ်တၢင်းၼႆၶႃႈၼေႃႈ။ တီႈမိူင်းၵိုင်ၼႆႉ ၸုမ်းသိုၵ်း ၸုမ်းၵျႃးၽႅၼ်ႉၼၼ်ႉ ပႆႇၶၢႆႉၶႃႈ။ ဢၼ်ပဵၼ်တီႈၼႂ်းၸႄႈဝဵင်းလၢႆးၶႃႈၼၼ်ႉ ၶၢႆႉၵႂႃႇယူႇဝႆႉတီႈၽၢႆႇတူၵ်း ဢေႃႈ ယွၼ်းၼွမ်းၶႃႈ ၽၢႆႇတူၵ်း ယွၼ်းၼွမ်းၶႃႈ ၵမ်းၶႃႈၼႃႈ တေထွမ်ႇတူၺ်းၵမ်းၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉလႆႈမႃးယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸုမ်းၵျႃးၽႅၼ်ႉၶဝ် တေမီးၽၢႆႇတၢင်းဢွၵ်ႇလွႆႁူၼ်းၼႆၶႃႈၼေႃႈ၊ ၽၢႆႇတၢင်းဢွၵ်ႇလွႆႁူၼ်း။ ယဝ်ႉၵေႃႈ တီႈလွႆႁူၼ်းၼႆႉ မိူဝ်ႈဢွၼ်တၢင်းၼၼ်ႉ မိူဝ်ႈ RCSS ယူႇၼၼ်ႉ SSPP လႄႈ UWSA ႁူမ်ႈၵၼ်သေ ၶဝ်ႈတိုၵ်း RCSS ပၢႆပႃးၸုမ်းသိုၵ်းၶႄႇၶဝ် မႃးသွတ်ႉမၢၵ်ႇသႂ်ႇ RCSS တီႈလွႆႁူၼ်းၼၼ်ႉ။ ၼႂ်းဝၼ်းမိူဝ်ႈၼႆႉ လွႆႁူၼ်းၼၼ်ႉ ဢမ်ႇၸႂ်ႈတီႈယူႇတႆး ဢမ်ႇၸႂ်ႈတီႈယူႇၸုမ်းသိုၵ်း SSPP ၶႃႈ။ ဢမ်ႇၸႂ်ႈတီႈယူႇၸုမ်းၶူဝ်းၶဵဝ်ႁဝ်းၶႃႈယဝ်ႉ။ ၵူၺ်းၵႃႈ ဢၼ်တီႈပဵၼ်တီႈလွႆႁူၼ်းၼႆႉ သမ်ႉပဵၼ်ၼႃႈတီႈၸုမ်းၵျႃးၽႅၼ်ႉ ၼႃႈတီႈၸုမ်းၵျႃးၽႅၼ်ႉၶႃႈၼေႃႈ၊ ၼႃႈတီႈၸုမ်းၵျႃးၽႅၼ်ႉသေ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းသိုၵ်းၵျႃးၽႅၼ်ႉၼၼ်ႉ သမ်ႉပဵၼ်ၼႂ်းတပ်ႉၸုမ်း SSPP ဢၼ်ပဵၼ်လုၵ်ႈၼွင်ႉတပႄးၶိင်းသႅင်ဝႃႉ ဢၼ်ယူႇတီႈမိူင်းၵိုင်ၼၼ်ႉၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ဢၼ်တီႈလႆႈငိၼ်းၶၢဝ်ႇမႃးထႅင်ႈလွင်ႈၼိုင်ႈၵေႃႈ SSPP ၼႆႉ ပႂ်ႉၸွမ်းသဵၼ်ႈတၢင်းသၢႆတၢင်း တေဢဝ်မိူင်းၼွင် ၶိုၼ်ႈႁွတ်ႈထိုင်ၵေးသီး ၶဝ်ႈၵႂႃႇၽၢႆႇတၢင်းႁွင်ႇလွႆႁူၼ်း ၵွမ်ႉလူင်းမႃးတၢင်းမိူင်းၵိုင်ၼႆႉ ပဵၼ်သိုၵ်းၶူဝ်းၶဵဝ် SSPP ၵမ်ႈပႃႈၼမ်။ ၵူၺ်းၵႃႈ ဢၼ်ၶဝ်ယူႇဝႆႉႁေ တႃႇတေၶႅင်ၶႅင်တႃႉတေႃႇသိုၵ်းမၢၼ်ႈ သင်ဝႃႈသိုၵ်းမၢၼ်ႈၶဝ်ႈၵႂႃႇ ပေႃးၼႆၸိုင် လႅပ်ႈတေပဵၼ်ပၢင်တိုၵ်းၵၼ်ယူႇၼႆသေတႃႉ ၵူၺ်းၵႃႈ ဢၼ်ပဵၼ်ပၢင်တိုၵ်းၼႆႉတႄႉ ၶႃႈႁဝ်းႁၼ်ထိုင်ဝႃႈ မၼ်းပဵၼ်ပၢင်တိုၵ်းဢၼ်လွၵ်ႇလွၵ်ႇၵူၺ်း ဢမ်ႇၸႂ်ႈပၢင်တိုၵ်းဢၼ်တေတႃႇတေ ယွၼ်းၼွမ်းၶႃႈၼေႃႈ တႃႇတေဢွင်ႇပေႉလႄႈ တႃႇတေဢဝ်ၶိုၼ်းဝၢၼ်ႈၶိုၼ်းမိူင်းၼႆႉ ဢမ်ႇၸႂ်ႈ။ ၵွပ်ႈပိူဝ်ႈပၢင်တိုၵ်းဢၼ် SSPP ၶဝ်တေပိုတ်ႇၸုမ်းမၢၼ်ႈၼၼ်ႉ မၼ်းပဵၼ်ပၢင်တိုၵ်းလွၵ်ႇလႅၼ်သေ တႃႇတေဝႃႈ ဢၼ်သိုၵ်းမၢၼ်ႈၶဝ်ၼၼ်ႉ ႁူမ်ႈမိုဝ်းလမ်ၼမ်ႉယၵ်ႉမိုဝ်းၵၼ်တင်းသိုၵ်းၶူဝ်းၶဵဝ် ႁႂ်ႈပဵၼ်ပၢင်တိုၵ်းၵၼ်ဝႃႈ သိုၵ်းမၢၼ်ႈၸွမ်းၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈၸုမ်းၵျႃးၽႅၼ်ႉၼႆသေ SSPP ၼၼ်ႉ ၸိုဝ်ႈမၼ်းလႆႈၼဝ်ႈယဝ်ႉၵေႃႈ တေႁႂ်ႈမၼ်းၼဝ်ႈၶႅင်ႇၵႂႃႇထႅင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉသေ မၼ်းတေပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆသီၸုမ်းၶူဝ်းၶဵဝ်ၶႃႈ၊ မၼ်းပဵၼ်မႃးလွင်ႈတႄႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ပၢင်တိုၵ်းသိုၵ်းသိူဝ်လႄႈ ဢၼ်တႃႇတေယၢႆႉၸုမ်းၵျႃးၽႅၼ်ႉ ဢၼ်ဝႃႈၼၼ်ႉ ၶႃႈႁဝ်းယၢမ်ႈလၢတ်ႈမႃးၼမ်ၼႃႇယဝ်ႉၶႃႈ။ ၽၢႆႇတၢင်း ၶဝ်တေယၢႆႉၽၢႆႇတၢင်း တၢင်းတူၵ်းသဵၼ်ႈတၢင်းၵႃး မိူင်းၵိုင် ၼမ်ႉလၼ်ႈၼၼ်ႉ ႁႂ်ႈမႃးယူႇၽၢႆႇသဵၼ်ႈတၢင်းဢွၵ်ႇ သဵၼ်ႈတၢင်းၵႃးသဵၼ်ႈၼႆႉတင်းမူတ်း။ ယဝ်ႉၵေႃႈ မႃးၼႆႉ တေၵူတ်ႇလၢင်ႉထတ်းတူၺ်းၵႂႃႇ ၵမ်းဢိတ်းဢိတ်းသေ ၵမ်းၼႆႉ တီႈလႂ်ၼမ် တီႈလႂ်ဢမ်ႇၼမ် တီႈလႂ်ၵူၼ်း လႆႈငိုၼ်းၵႃႈၶွၼ်ႇ ဢၼ်တီႈၶဝ်သႂ်ႇၶွၼ်ႇပၼ်သိုၵ်းမၢၼ်ႈၼၼ်ႉၼမ်ၼႆ ၶဝ်တေသူင်ႇၶၢဝ်ႇပၼ်ၵၼ်ဢွၼ်တၢင်းသေ တီႈၼႆႈ ႁဝ်းလႆႈၼမ်ၵႃႈၼၼ်ႉၵႃႈၼႆႉၼႆ ဢၼ်တီႈဢမ်ႇၶလႃႇ ဢၼ်တီႈဢမ်ႇသင်သိင်ၼၼ်ႉၼႃႇ ဢၼ်ပဵၼ်ၸုမ်းၶႄႇၵျႃႇၽႅၼ်ႉ ဢၼ်ၶဝ်ၺွပ်းလႆႈၼၼ်ႉၼႆ မၼ်းတေမီးလွင်ႈတၢင်းလိူတ်ႇမႆႈတၢင်းႁိူၼ်းႁႃႉ ဢမ်ႇၼၼ် တေမီးလွင်ႈတၢင်းသုၵ်ႉသၵ်ႉသေ ယွမ်းႁပ်ႉဝႃႈပဵၼ်ၸုမ်းၵျႃႇၽႅၼ်ႉၼႆသေ ပၼ်ၸုမ်းသိုၵ်းၸိူဝ်းၼၼ်ႉ ၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းဢဝ်ႁူမ်ႇလူမ်ႈၼၼ်ႉ မွပ်ႈဢၢပ်ႈပၼ်ၸႃႉၶဝ်ၸိူဝ်းၼၼ်ႉသေ ဢဝ်ၵႂႃႇဢၢပ်ႈပၼ်ၼႂ်းမိုဝ်းတၢင်းမိူင်းၶႄႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸႃႉၶဝ်ၸိူဝ်းၼႆႉ မိူၼ်ၸိူင်ႉဝႃႈ ႁဝ်းၶႃႈဝႃႈ ၵိၼ်ၸၢင်ႈတၢႆယဝ်ႉၶႃႈၼႃႇ။ မၼ်းၵိၼ်ၸၢင်ႈတၢႆယဝ်ႉၶႃႈ။ မိူၼ်ၸိူင်ႉၼင်ႇ တီႈလွႆႁူၼ်ၼႆႉ တီႈႁိမ်းဝၢၼ်ႈၸမ်ၽၵ်းၽဵတ်း ဢၼ်ဝႃႈၼႆႉ တီႈဝၢၼ်ႈၸမ်ၽၵ်းၽဵတ်း ဢၼ်ဝႃႈၼႆႉ ပေႃးၵဝ်ၶႃႈမႃးလၢတ်ႈၼႄတႄႉတႄႉၼႆၼႆႉ မၼ်းဢမ်ႇၸႂ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ပွင်ႇၶၢဝ်ႇပၼ်ၵဝ်ၶႃႈၸၢႆးဝၼ်း။ ပေႃးဢမ်ႇၸႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ပွတ်းတွၼ်ႈၼၼ်ႉၼႆႉ ဢမ်ႇလႆႈယိပ်းၽူင်းၶႃႈ။ ပေႃးဢမ်ႇၸႂ်ႈၽူႈမီးၸၼ်ႉၵေႃႈ တိုၼ်းဢမ်ႇလႆႈယိပ်းၽူင်းၶႃႈ ၼႂ်းပွတ်းတွၼ်ႈၼၼ်ႉ။ ၼႂ်းပွတ်းတွၼ်ႈၼၼ်ႉ ဢမ်ႇလႆႈယိပ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈဢမ်ႇလႆႈယိပ်းႁေ ၵမ်းၼႆႉ ဢၼ်တီႈၵေႃႉၵဝ်ၶႃႈၵႂႃႇလႆႈႁၼ်ၼၼ်ႉၼႆႉ မၼ်းၸဵပ်းၸႂ်။ ၵူၺ်းၵႃႈ လွင်ႈၸဵပ်းၸႂ်ၼၼ်ႉ မၼ်းမီးဝႆႉ ၵဵပ်းဝႆႉသေ တေဢမ်ႇဢဝ်ဢွၵ်ႇမႃးၼႄ ႁႂ်ႈၵူၼ်းလူင်ပၼ်ႁႂ်ႈၶဝ်ႁူႉႁၼ်လႄႈ ၸင်ႇတေဢဝ်ၶၢဝ်ႇလွင်ႈတႄႉမၼ်းမႅၼ်ႈၼၼ်ႉ သူင်ႇပၼ်ၶႃႈႁဝ်းၸၢႆးဝၼ်း ၸိူင်ႉၼၼ်ၵူၺ်း။ မိူၼ်ၸိူင်ႉၼင်ႇတီႈ ၼႂ်းၸုမ်း SSPP ဢၼ်တီႈ မိူဝ်ႈလဵဝ်ၼႆႉ ဢၼ်ပဵၼ်ငဝ်ႈ ၶၢမ်ႇပိုၼ်ႉလူင်ၸုမ်းၵျႃႇၽႅၼ်ႉတႄႉတႄႉၼၼ်ႉၼႆႉ တေပဵၼ်တီႈလွႆႁူၼ်ၼႆႉ ၵူၼ်းမီးယူႇမွၵ်ႈ 600 ထိုင် 700။ ဢၼ်တီႈယူႇဝႆႉၸွမ်းတိၼ်လွႆႁူၼ်ၼႆႉ မၢင်တီႈမီး 200 မၢင်တီႈ 400 ၸႃႉၵႂႃႇၸိူဝ်းၼႆႉ မီးဝႆႉလၢႆလၢႆဢွင်ႈတီႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၸိူဝ်းၼႆႉၼႆႉ ပေႃးဝႃႈပေႃႈမႄႈပီႈၼွင်ႉၵူၼ်းမိူင်း တေဢွၵ်ႇၵႂႃႇႁႃၵိၼ်ၽၵ်းယိူဝ်ႈၼၢင်းၶဵဝ်ႁိုဝ် ဢမ်ႇၼၼ် တေၵႂႃႇတၢင်းၼၼ်ႉတၢင်းၼႆႉႁိုဝ်ၼႆ လူဝ်ႇလႆႈယွၼ်းဢၶႂၢင်ႉၸုမ်းၶူဝ်းၶဵဝ်သေ ပေႃးဝႃႈဢမ်ႇလႆႈယွၼ်းဢၶႂၢင်ႉ ၽူဝ်ၽႃႇၵႂႃႇပေႃးၼႆၸိုင် တေလႆႈၺႃးတၢမ်ႇႁိုဝ် ဢမ်ႇၼၼ် တေထုၵ်ႇယိုဝ်းတၢႆပႅတ်ႈႁိုဝ်ၼႆ SSPP ၶဝ်သင်ႇဢမိင်ႉလူင်းၸိူင်ႉၼႆ။ ၵူၺ်းၵႃႈ ဢၼ် SSPP ၶဝ်ဝႆႉၵႃႈၶၼ် ၼၵ်းႁႅင်းၼမ်ႁႅင်းတႄႉတႄႉ ၼႂ်းဝၼ်းမိူဝ်ႈၼႆႉ ပဵၼ်ၸုမ်းၵျႃႇၽႅၼ်ႉၶႃႈ။ ဢၼ်ၸုမ်းၵျႃႇၽႅၼ်ႉၼႆႉ သမ်ႉႁဵတ်းၸိူင်ႉႁိုဝ်လႄႈ SSPP ဝႆႉၵႃႈၶၼ်ၼႆၶႃႈၼႃႇ။ ဢၼ်ၼႆႉ မၼ်းမိူၼ်တင်းမေႃႈၶဝ်ႈၶဝ်ၶႃႈ။ မိူၼ်ၸိူင်ႉမေႃႈၶဝ်ႈၵူၼ်းလူင်ၶဝ်ၼၼ်ႉၼႃႇ မေႃႈၶဝ်ႈပူၼ်ႉႁူဝ်ၶဝ်ၼၼ်ႉၼႃႇ ပေႃးပဵၼ်လုၵ်ႈၼွင်ႉတပႄးတႄႉ မေႃႈၶဝ်ႈၶဝ်ယူႇတီႈၵူၼ်းမိူင်းၶဝ်ၼႃႇ ယူႇတီႈၵူၼ်းမိူင်းၶႃႈ။ ၵူၺ်းၵႃႈ မေႃႈၶဝ်ႈပူၼ်ႉႁူဝ်ၶဝ်သမ်ႉ မီးဝႆႉတီႈၸုမ်းၵျႃႇၽႅၼ်ႉ။ 1 လိူၼ်ၼႆႉ ပိူၼ်ႈတေဢွပ်ႇဢၢပ်ႈပၼ်ၶဝ် 150000 ဢမ်ႇၼၼ် 500000 ၼႆႉ ၶဝ်လႆႈၵူႈလိူၼ်ၶႃႈ။ ၵွပ်ႈပိူဝ်ႈၸႃႉၼႆႉၼႆႉ ႁဵတ်းႁူင်းတူမ်ႈယႃႈၵေႃႈ မၼ်းဢွင်ႇဢေႃႈ။ ဢၼ်လႆႈလွၵ်းလၢႆးလႆႈငိုၼ်းတႄႉတႄႉၼၼ်ႉၼႆႉ ၵိုတ်းဢၼ်ၼႆႉၵူၺ်းၶႃႈ၊ ၵိုတ်းၸုမ်းၵျႃႇၽႅၼ်ႉၼႆႉၵူၺ်း။ ၵမ်းၼႆႉ ဢၼ်ၵူၼ်းလူင်ၽူႈႁူဝ်ၸုမ်းၵျႃႇၽႅၼ်ႉၼႆႉ ၶဝ်လႆႈၸႂ်ၸုမ်းလႂ်သေဢမ်ႇဝႃႈၶႃႈ၊ လႆႈၸႂ်ၸုမ်းသိုၵ်းဝႃႉ UWSA လႄႈ သိုၵ်း SSPP ၼႆႉတင်းပိုၵ်း။ ၵွပ်ႈသင်လႄႈဝႃႈၼၼ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶဝ်သွင်ၸုမ်းၼႆႉ ယွမ်းဢဝ်ၼႃႈတိုၵ်း ယွမ်းဢဝ်တူဝ်ၸဝ်ႈၵဝ်ႇ ၶဝ်ႈႁႄႉၵင်ႈပၼ်ၶဝ်၊ ယွမ်းဢဝ်လုၵ်ႈၼွင်ႉတပႄးၼၼ်ႉ ၵႂႃႇႁဵတ်းၶႃႈၸႂ်ႉလိပ်းၶဝ်။ ဢၼ်ၼႆႉလႄႈ ယွမ်းႁပ်ႉၼမ်ႉၸႂ်ၶဝ်သွင်ၸုမ်းၼႆႉတႄႉတႄႉ။ ၵွပ်ႈပိူဝ်ႈယွမ်းႁပ်ႉၼမ်ႉၸႂ်ၶဝ်သွင်ၸုမ်းၼႆႉတႄႉတႄႉ ၵမ်းၼႆႉ SSPP ၼႆႉသမ်ႉ တေလႆႈႁပ်ႉၼၵ်းသေပိူၼ်ႈၶႃႈ။ ဝႃႉ UWSA ၼႆႉ တိုၼ်းယွမ်းႁပ်ႉဝႃႈ မၼ်းၸႂ်ႈၼႃႈတီႈႁဝ်းၼႆ။ ဢၼ်တီႈၼႂ်းၼႃႈတီႈဝႃႉၵုမ်းၵမ်လႄႈ ဢၼ်မီးၸုမ်းၵျႃႇၽႅၼ်ႉၼၼ်ႉၼႆႉ တီႈလႂ်ၵေႃႈဢမ်ႇမီးၵေႃႈ ၵူၺ်းၵႃႈ တေလႆႈဢဝ်ယူႇႁူမ်ႈႁွမ်းၸွမ်းသိုၵ်းၶူဝ်းၶဵဝ်ၵႂႃႇ။ တေလႆႈဢဝ်ယူႇႁူမ်ႈႁွမ်းၸွမ်းၵၼ်တင်းသိုၵ်းၶူဝ်းၶဵဝ်ၵႂႃႇ ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼႆႉၼႃႇ ႁဝ်းၶႃႈဢမ်ႇမေႃထတ်း ႁဝ်းၶႃႈဢမ်ႇတူၺ်းႁၼ်ထိုင်ႁႃႉၼႆ။ မိူၼ်ၸိူင်ႉၼင်ႇ ၵူၼ်းၼႂ်းၼႃႈတီႈ ဢၼ်တီႈမီးၸုမ်းၵျႃႇၽႅၼ်ႉၼၼ်ႉၼႆ SSPP သင်ႇဢမိင်ႉၵႂၢမ်းၼၵ်း တီႈၼႆႈတေဢမ်ႇလႆႈၵႂႃႇ တီႈၼၼ်ႈတေဢမ်ႇလႆႈယူႇ တီႈၼႆႈတေဢမ်ႇလႆႈသဝ်းၼႆ။ ဢၼ်ၼၼ်ႉ SSPP ၶဝ်ပဵၼ်ၵေႃႉပုင်ၵႂၢမ်းၼၵ်း။ ၵူၺ်းၵႃႈ ဢၼ်လၵ်းလၵ်းသေ ဢမ်ႇဢဝ်ၸိုဝ်ႈသဵင်ဢွၵ်ႇၼၼ်ႉ ပဵၼ်ဝႃႉ UWSA ၶႃႈၼႃႇ၊ ပဵၼ်ဝႃႉ UWSA ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ၽိတ်းႁႃႉ ပိူင်ႈႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉမႃးတႄႉ လွင်ႈသၢႆၶၢဝ်ႇၵဝ်ၶႃႈၵေႃႉၼႆႉတႄႉ တိုၼ်းပဵၼ်ၵေႃႉဢၼ်မၢၼ်ႇမႅၼ်ႈတႅတ်ႈတေႃးသေပိူၼ်ႈတင်းမူတ်းတင်းသဵင်ႈၶႃႈၼႃႇ၊ မၢၼ်ႇမႅၼ်ႈသေပိူၼ်ႈတင်းမူတ်းတင်းသဵင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူၼ်ႈႁဵတ်းႁင်းတႆးႁဝ်းၶႃႈၼၼ်ႉ ၸႂ်မၼ်းပေႃးသၼ်ႇလိတ်းလိတ်း။ ၵူၺ်းၵႃႈ တၢင်းယဵၼ်ႉၵၼ်ႈမၼ်းၼၼ်ႉ ၼမ်သေလွႆႁိၼ်လွႆၽႃလူင်တႄႉတႄႉ။ ၵွပ်ႈပိူဝ်ႈသင်လႄႈ တၢင်းယဵၼ်ႉၵၼ်ႈမၼ်းၼၼ်ႉ ၼမ်တၢၼ်ႇၼၼ်ႉၼႃႇ ဢမ်ႇၸႂ်ႈဝႃႈ မၼ်းဢီးလူၵူၼ်းမိူင်း။ ၵူၺ်းၵႃႈ ဢီးလူၵူၼ်းမိူင်းၵေႃႈ တႃႇတေၸွႆႈႁေ ၵမ်ႉထႅမ်ၵူၼ်းမိူင်းၼၼ်ႉၼႆႉ မီးမၼ်းၵေႃႉလဵဝ်ၵူၺ်းလႄႈ မၼ်းၵေႃႈဢမ်ႇႁတ်းပိုတ်ႇပၢၵ်ႇတၢင်းလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈယူႇဝႆႉၼႂ်းၸုမ်းသိုၵ်း SSPP ၼၼ်ႉ ပဵၼ်ဝႃႉၵေႃႉၵုမ်းၵမ်ၵၢၼ်သိုၵ်း လႄႈ ပဵၼ်ၵေႃႉၸတ်းသၢၵ်ႈၵၢၼ်သိုၵ်း ပၼ်တင်းမူတ်းတင်းသဵင်ႈၼႆႉ ၸွင်ႇၸုမ်းသိုၵ်းၶူဝ်းၶဵဝ် SSPP ၶႃႈ ပွင်ႇၸႂ်ၶႃႈ လွင်ႈၼႆႉ။ ဢၼ်ၵူၼ်းလူင်ၽူႈဢွၼ်ႁူဝ်သူၸဝ်ႈလၢတ်ႈဝႃႈ ႁဝ်းပဵၼ်ဢူၺ်းလီၵၼ် ဝႃႈၼၼ် ဢၼ်ၼၼ်ႉမၼ်းပဵၼ်ၶေႃႈလွၵ်ႇလႅၼ်ၶွင်ၼႂ်းမုၵ်ႉၸုမ်းသူၸဝ်ႈဝႆႉ ဢမ်ႇၸႂ်ႈလွင်ႈတႄႉၶႃႈ။ ဢၼ်လွင်ႈတႄႉၼၼ်ႉၼႆႉ ဝႃႉဝၢင်းၽႅၼ်တႃႇတေၸတ်းႁႂ်ႈသူၸဝ်ႈတူၵ်းသုမ်းလႄႈ တၢႆတႅၼ်းၶဝ်ၼၼ်ႉၼႆႉ ၽွမ်ႉတူဝ်တၼ်းတႃႇသေႇ။ ဢၼ်ၼႂ်းဝၼ်းမိူဝ်ႈၼႆႉ ၶၢဝ်ႇၶႄႇၶဝ်ဢွၵ်ႇ ၽၢႆႇတၢင်းမိူင်းၶႄႇၶဝ်ဢွၵ်ႇဝႆႉဝႃႈ သိုၵ်းဝႃႉ UWSA ၼႆႉ ဢမ်ႇပႃးႁႂ်ႈၵေႃႉၶႃႈ ဢမ်ႇပႃးသေၶေႃႈ။ ၵူၺ်းၵႃႈ ဢၼ်ပႃးၼၼ်ႉသမ်ႉဝႃႈ SSPP ၼႂ်းၼႃႈတီႈ SSPP SSPP/SSA ဢၼ်ပဵၼ်ၸုမ်းသိုၵ်းတႆး ဝၢၼ်ႈႁႆးၼၼ်ႉၼႆႉ ၸွင်ႇၸႂ်ႈၶႃႈႁိုဝ်။ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းဢၼ် ယၢမ်ႈမႄးတူၵ်းတႅမ်ႇတႄႉတႄႉၶႃႈ။ ႁဝ်းပဵၼ်တပ်ႉသိုၵ်းၼိုင်ႈလုၵ်ႈဢေႃႈ ဢဝ်ၸိုဝ်ႈသဵင်ႁဝ်းၼၼ်ႉ ၵႂႃႇၸွမ်းၼဝ်ႈ ၸွမ်းၼဝ်ႈ ၸွမ်းၼဝ်ႈ ၸွမ်းၼဝ်ႈ။ ဢၼ်ၼွၼ်းတေၸီးၼၼ်ႉ သမ်ႉပဵၼ်ၵူၼ်းမိူင်းဢွၵ်ႇမႃးလၢတ်ႈလွင်ႈတၢင်းသူ ဢၼ်ပဵၼ်တႄႉမီးတႄႉၼၼ်ႉသေ သမ်ႉၶိုၼ်းတေဢဝ်လွင်ႈတၢင်းမိူၵ်ႈမႆႈၼၼ်ႉ ၵႂႃႇပူဝ်ႉပၼ်ၵူၼ်းမိူင်း ႁဵတ်းၵႂႃႇပၼ်တၢမ်ႇၵူၼ်းမိူင်းၸိူဝ်းၼႆႉ ထုၵ်ႇလီႁဵတ်းယူႇၶႃႈ။ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆႉ ပေႃးဝႃႈၸုမ်းၶူဝ်းၶဵဝ်ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉ ပေႃးၼႆၸိုင် ဢၼ်တေၶဵင်ႈၶႅင်ၵၼ်တင်းၼႃႈသိုၵ်းၼၼ်ႉ သုမ်ႇလူဝ်ႇၵူဝ်လွၵ်ႇၽၢႆႇတႆး။ ပေႃးသူဢၢၼ်းၶဵင်ႈၶႅင်တေႃႇၽူႈၶဵၼ်ၼၼ်ႉၼႆ သုမ်ႇလူဝ်ႇဝူၼ်ႉဝႃႈ RCSS တေႁၵ်းလင်သူလူး။ မိူဝ်ႈလႂ်သူၶဝ်ႈတိုၵ်းမၢၼ်ႈလႄႈ တိုၵ်းၸုမ်းၽူႈမိူၵ်ႈမႆႈၼၼ်ႉလႄႈ RCSS ၶဝ်ႈယိုဝ်းတၢင်းလင်သူၶိုၼ်းၼၼ်ႉ ၵူၼ်းမိူင်းၵေႃႈ တိုၼ်းတေဢမ်ႇၵမ်ႉထႅမ် RCSS၊ ၵူၼ်းမိူင်းၵေႃႈ တိုၼ်းတေပၼၢမ်း လႄႈ လၢတ်ႈလွင်ႈဢၼ် RCSS ႁၵ်းလင် SSPP ၵမ်းသိုဝ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ RCSS ၼႆႉ သုမ်ႇလူဝ်ႇၼွင်တႃႉ၊ ၽၢႆႇၶူဝ်းလၢႆးၼၼ်ႉ သုမ်ႇလူဝ်ႇလႆႈမႆႈၸႂ်။ ၵွပ်ႈပိူဝ်ႈလွင်ႈပွင်ႇၸႂ်ၼၼ်ႉ ၽူႈဢွၼ်ႁူဝ်ပဵၼ်တႆးၸႅတ်ႈ၊ ၽူႈဢွၼ်ႁူဝ်ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ၊ ၽူႈဢွၼ်ႁူဝ်ပဵၼ်ၵူၼ်းလဵၼ်ႈၵၢၼ်မိူင်း လႄႈ ႁဵတ်းၵၢၼ်မိူင်း။ မိူၼ်ၸိူင်ႉၼင်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈလူး ဢူႈထဝ်ႈလူင်ပၢင်ၾႃႉ ၼႃႈလူင်ၶေႃးႁူတ်း တူဝ်တႄႉႁႃႉ တူဝ်တူတ်းၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉတႄႉ ၵိုတ်းဝိယဵၼ်ၽၼ်ငဝ်းမၼ်းၵူၺ်းဢႃႈ။ ပေႃးပဵၼ်ပိူၼ်ႈ ႁဝ်းလႅၼ်ႈဢုပ်ႇလႆႈ၊ ပေႃးပဵၼ်ႁဝ်းၼင်ႇၵၼ် ၵွင်ႈလင်သႂ်ႇၵၼ် ပေႃးတၢၼ်ႇဢမ်ႇၶႂ်ႈႁၼ်ၼႃႈၵၼ်ယဝ်ႉ ၼႂ်းဝၼ်းမိူဝ်ႈၼႆႉ။ လွင်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်လွင်ႈပိူင်ပဵၼ်ဢီႈသင်ၶႃႈလႃႇ။ လွင်ႈပိူင်ပဵၼ်ဢၼ်တူၵ်းတႅမ်ႇ ၽူႈဢွၼ်ႁူဝ် ဢမ်ႇမီးပၢႆးပိင်ႇၺႃႇၶဝ် ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉဝႆႉၼႃႇ ၼႃႇ ၶိုၼ်းဝူၼ်ႉဝႆႉၼႃႇ။ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ ပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ၵူၼ်းမိူင်းႁဵတ်းပဵၼ်၊ ပဵၼ်တပ်ႉသိုၵ်းၸုမ်းယိပ်းၵွင်ႈၵၢင်ႇ ဢၼ်လႅၼ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဝ်းၵဵပ်းသိုၵ်းၼႆႉ ႁဝ်းတႃႇတေႁႄႉၵင်ႈပေႃႈမႄႈပီႈၼွင်ႉၵူၼ်းမိူင်း၊ ႁဵတ်းမႃးပီယၢဝ်းၶၢဝ်းႁိုင် တွင်ႇမၼ်းထိုင်လႂ်ၶႃႈ။ ၸွင်ႇယၢမ်ႈႁႄႉၵင်ႈပၼ်ၵူၼ်းမိူင်းလႆႈတီႈလႂ်ၶႃႈ။ ဢၼ်ၼႆႉၶႃႈဢေႃႈ လီလႆႈပွင်ႇၸႂ်ၼႃႇ၊ လီလႆႈပွင်ႇၸႂ်ၶႃႈ တီႈၼႆႈ။ ၵၢၼ်တႆးႁဝ်းၶႃႈ ၵူႈလွင်ႈလွင်ႈၼႆႉ ပေႃးႁဝ်းတေပိုင်ႈဢိင်တပ်ႉသိုၵ်း SSPP ၵူၺ်း၊ ႁဝ်းတေပိုင်ႈဢိင်ဢႃးၵူဝ်းၸႂ်ယႂ်ႇ တပ်ႉသိုၵ်းၶူဝ်းၶဵဝ် တႃႇတေဢဝ်ႁူမ်ႇလူမ်ႈၼၼ်ႉတႄႉ ၸၢတ်ႈဢွၼ်ႇလႄႈပၢၼ်ၼႆႉ တၢႆၵႂႃႇထႅင်ႈ 10 ၸၢတ်ႈ 100 ၸၢတ်ႈၵေႃႈ တိုၼ်းတေလႆႈလၢတ်ႈဝႃႈ ၸၢတ်ႈၶီႈၶႃႈသူ ပႆႇပူၼ်ႉလႆႈတႆးၼႆၼႃႇ၊ ၸၢတ်ႈၶီႈၶႃႈသူ ပႆႇပူၼ်ႉလႆႈတႆး ပေႃးဝႃႈၼႆ ၸွင်ႇသမ်ႉတေၽိတ်းၸႂ်ၶႃႈႁိုဝ်။ ၵေႃႈၽိတ်းၸႂ်ယူႇ ၵေႃႈဢမ်ႇၸၢင်ႈႁိုဝ်ၶႃႈလႃႇ၊ ၵွပ်ႈပိူဝ်ႈဝႃႈ ပိူၼ်ႈလၢတ်ႈလွင်ႈတႄႉၶႃႈလူး။ ဢၼ်ၼႆႉၵေႃႈ မႃးထႅဝ်ၶႃႈၼႃႇၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ သိုၵ်းပျီႇသူႉၸိတ်ႉပဢူဝ်း၊ သိုၵ်းပဢူဝ်း သိုၵ်းပဢူဝ်း PNO ငွႆးယိုဝ်းသိုၵ်းတႆး SSPP မိူဝ်ႈၼႂ်းဝၼ်းထီႉ 25 2 လိူၼ် ပီ 2026 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 7 မူင်း 30 မိၼိတ်ႉၼၼ်ႉ သိုၵ်းပဢူဝ်း ၸုမ်းသိုၵ်းပျီႇသူႉၸိတ်ႉပဢူဝ်း PNO မိူဝ်းလၵ်ႉငွႆးယိုဝ်းသိုၵ်းတႆး SSPP ဢၼ်ပႂ်ႉယၢမ်းပၵ်းသဝ်းယူႇဝႆႉ ၽၢႆႇႁွင်ႇဝဵင်းမိူင်းပွၼ် မိူင်းတႆးပွတ်းၸၢၼ်းၼၼ်ႉ ၸုမ်းသိုၵ်းပဢူဝ်း PNLO ၸုမ်းသိုၵ်းပဢူဝ်း PNLO ၶဝ် ၸႂ်ႉသိုၵ်းဢဵၼ်ႁႅင်းၵူၼ်းတႃႇ ၼိုင်ႈငႃးသိုၵ်းသေ ၶဝ်ႈၵႂႃႇငွႆးယိုဝ်းသိုၵ်းတႆး SSPP ဝႃႈၼႆ။ ဝၢႆးသေသဵင်ၵွင်ႈတႅၵ်ႇ မွၵ်ႈ 5 မိၼိတ်ႉၼႆႉ ဝၢႆးသေသဵင်ၵွင်ႈတႅၵ်ႇ မွၵ်ႈ 5 မိၼိတ်ႉၼႆႉ ဝႃႈၼႆ။ သိုပ်ႇသေၼႆႉ မိူဝ်ႈၶမ်ႈဝႃးဝၼ်းတီႈ သၼ်လွႆသၼဵၼ်းၵေႃႈ ၸုမ်းသိုၵ်းပဢူဝ်း PNO ၶဝ် မိူဝ်းႁေႃႈလိုပ်ႈသိုၵ်းတႆး SSPP ႁူမ်ႈသိုၵ်းဝႃႉ UWSA ႁႂ်ႈထွႆသိုၵ်းဢွၵ်ႇ တွၼ်ႈၼၼ်ႉၶိုၼ်း ႁႂ်ႈမိူဝ်းယူႇမိူင်းတႆးပွတ်းႁွင်ႇၶိုၼ်း ဝႃႈၼႆ။ တင်းသွင်ၽၢႆႇလႆႈထဵင်မေႃးၵၼ်ဝႆႉယူႇ ၵူၺ်းၵႃႈ သိုၵ်းတႆး SSPP လၢတ်ႈဝႃႈ တီႈၼႆႈပဵၼ်မိူင်းတႆး ဝႃႈၼႆ။ ၽၢႆႇသိုၵ်းပဢူဝ်း PNO ၶဝ် သမ်ႉၶိုၼ်းလၢတ်ႈဝႃႈ ႁဝ်းယူႇသဝ်းမႃးဝႆႉဢွၼ်တၢင်း ဝႃႈၼႆ။ ပဵၼ်ၸိူင်ႉၶႃႈ ၸိုင်ပႄႉလီ ယူႇမိူင်းတႆးပွတ်းႁွင်ႇ ပိူၼ်ႈၵေႃႈလိုပ်ႈ၊ ယူႇမႃးမိူင်းတႆးပွတ်းၸၢၼ်း ပိူၼ်ႈၵေႃႈလိုပ်ႈ၊ ပိူၼ်ႈၵေႃႈၸႂ်ႉႁဵတ်းၼႆယူႇတိၵ်းတိၵ်းၼႆ။ ၵဝ်ၶႃႈပႄႉလီဢၢမ်းၼမ်ႉၸႂ် ၵူၼ်းလူင်ၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ႁဝ်းၶႃႈတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈၼၼ်ႉ တေလႆႈဝႃႈၸိူင်ႉႁိုဝ်ၶႃႈ၊ တေလႆႈဝႃႈၵူၼ်းႁတ်းႁၢၼ်ႁႃႉ၊ ဢမ်ႇၼၼ် တေလႆႈလၢတ်ႈဝႃႈ ၵူၼ်းယၢမ်ႈမႄးႁႃႉ၊ ဢမ်ႇၼၼ် ၵူၼ်းတေႃးသမႃႇၼယႂ်ႇႁႃႉ ဢၼ်ဝႃႈၼၼ်ႉ ၵဝ်ၶႃႈပႄႉလီၸၢၼ်ႈလီမိူဝ်ႈ ၼႂ်းၸၢတ်ႈပၢၼ်ၶူဝ်းၶဵဝ်တႄႉတႄႉဝႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸႂ်ႈဝႃႈၵူႈၵေႃႉၶႃႈ၊ ၸၢတ်ႈပၢၼ်ၶူဝ်းၶဵဝ်ဢၼ်ဝႃႈၼၼ်ႉ ပေႃးပဵၼ်ၵူၼ်းလီၵေႃႈ ယႃႇပေမႆႈၶႃႈၼႃႈ၊ ပေႃးဢမ်ႇၸႂ်ႈၵူၼ်းလီၵေႃႈ ႁပ်ႉၵႂႃႇၼႆၵေႃႈ ၶႃႈၸၢႆးဝၼ်းလႆႈဝႃႈႁင်။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈယူႇၸိူဝ်းၼႆႉ ပဵၼ်ၵွပ်ႈပိူဝ်ႈဝႃႈ သၽႃႇဝၽိင်ႈမိူင်းမၼ်းပဵၼ်မႃးလႄႈ ၵူၺ်းၵႃႈဝႃႈ ဢၼ် SSPP ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းပႆႇထုၵ်ႇပၵ်းပိူင်လႄႈ ၸီးၵၢၼ်းမၼ်း ပႆႇပဵၼ်လႆႈၸွမ်းၼင်ႇပိူင်ပဵၼ် ဢၼ်ပဵၼ်တႄႉမီးတႄႉၼၼ်ႉလႄႈ ၸင်ႇလႆႈဝႃႈ SSPP ပဵၼ်ၵူၼ်းယၢမ်ႈမႄး ပဵၼ်ၵူၼ်းယူႇၵႄႈပိူၼ်ႈ ၶၢမ်ႇဢဝ် ႁူဝ်ၸဝ်ႈၵဝ်ႇ ႁဵတ်းၽႅၼ်ၸဵတ်ႉတိၼ်ပိူၼ်ႈယူႇ ၵူႈဝၼ်းဝၼ်းၼႆႉ ဢမ်ႇပႆႇပွင်ႇၸႂ် သမ်ႉပႆႇၼႄဝႃႈ ၵူၼ်းမိူင်းၸိူဝ်းယူႇမိူင်းထႆးသေ ဢွၵ်ႇၶၢဝ်ႇၼၼ်ႉ ပဵၼ်ၵူၼ်းပႅတ်ႈလၢႆ ပဵၼ်ၵူၼ်းဢမ်ႇမီးႁူဝ်ၼွၼ်းပၢႆတိၼ်သင်ၼႆသေ ၶိုၼ်းၵၢဝ်ႇၼႄဝႃႈ ပဵၼ်ၸႂ် RCSS ၼႆသေ ၼႄယဝ်ႉၼႄထႅင်ႈ သင်ဝႃႈႁူႉပီႈၼွင်ႉၸိူဝ်ႉၶိူဝ်းႁိူၼ်းယေးၶဝ်ယူႇတီႈလႂ် တေၸွမ်းၽဝ်ပႅတ်ႈ ႁႂ်ႈမၼ်းလႆႈမူတ်းၵႂႃႇၼႂ်းၽႅၼ်ႇလိၼ်တႆး ဝႃႈၼႆတႃႇသေႇ။ ၵူၺ်းၵႃႈ ဢၼ်ၵဝ်ၶႃႈလႆႈႁၼ် လႆႈထွမ်ႇလႆႈငိၼ်းမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းၶူဝ်းၶဵဝ်လႄႈ ဢွၵ်ႇမႃးလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၶူဝ်းၶဵဝ်ဢမ်ႇႁဵတ်းသင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တႄႉတႄႉၶႃႈ။ ဢၼ်တီႈၵဵပ်းဢဝ်ၶၢဝ်ႇ SSPP Info မႃးတႅမ်ႈတၢင်ႇလူင်းဝႃႈ ၸွႆႈထႅမ်ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်ပေႃႉပုင်ႇၵူၺ်း။ ဢၼ်သိုၵ်းၶဝ်ၵႂႃႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၸႂ်ႈတႄႉယူႇ၊ ၵူၺ်းၵႃႈ ဢမ်ႇလႆႈၸွႆႈထႅမ်လၢႆလၢႆ၊ လႆႈၵိၼ်ငိုၼ်းၵႃႈႁႅင်းလၢႆဝၼ်းၵႂႃႇထႅင်ႈၵွၼ်ႇၶႃႈဢေႃႈၼၼ်ႉ။ ဢၼ်ၼႆႉ ၵဝ်ၶႃႈလႆႈႁၼ်တူဝ်ထူပ်းမႃးတင်းၼမ်ယဝ်ႉ။ ၵူၺ်းၵႃႈ ပေႃးပေႃႉပုင်ႇတၢင်ႇၶၢဝ်ႇလူင်းၼိူဝ် SSPP Info ၼၼ်ႉတႄႉ ဝႃႈၵေႃႉသိုၵ်းၵေႃႉႁၢၼ် ဢမ်ႇလႆႈဢဝ်ငိုၼ်း ဢမ်ႇလႆႈၸႂ်ယႂ်ႇၵႃႈႁႅင်း ဢၼ်ၵႂႃႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆသေ ဢဝ်မႃးတႅမ်ႈတၢင်ႇၼႄၵူၼ်းတင်းၼမ်။ ၵွပ်ႈပိူဝ်ႈၼၼ်လႄႈ SSPP Info ၼႆႉ ဢမ်ႇမီးလွင်ႈၽႃႇၵၢင်ဝၢင်းၶိုင်ႈသင် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ဢမ်ႇၸၢင်ႈဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈသင်သေဢိတ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 မိူဝ်ႈၼႂ်းဝၼ်းထီႉ 26 2 လိူၼ် ပီ 2026 ၼၼ်ႉၶႃႈၼေႃႈ။ တပ်ႉသိုၵ်းဝႃႉ UWSA တီႉၺွပ်းယႃႈမႃႉ ဢၼ်မီးၵႃႈၶၼ်ငိုၼ်း 10 ပီႇလီႇယၼ်ႇၼၼ်ႉ မွပ်ႈယိုၼ်ႈပၼ်သိုၵ်းမၢၼ်ႈ ၼၼ်ႉၼႃႇ ပဵၼ်ႁိုဝ်လႃႇ လွၵ်းလၢႆးၽႅၼ်ၵၢၼ်ပိူၼ်ႈၸွင်ႇလႅတ်း။ တပ်ႉသိုၵ်းဝႃႉ UWSA ဢဝ်ယႃႈမႃႉ ဢၼ်တီႉၺွပ်းလႆႈ ဢၼ်မီးၶၼ်ငိုၼ်း 10 ပီႇလီႇယၼ်ႇ ဢၼ်ၶွင်ႇသီႇသိုၵ်း ဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇၼၼ်ႉ ၶိုၼ်းမွပ်ႈဢၢပ်ႈပၼ် ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈယဝ်ႉၼႆ ဢူးၺီႇလၢၼ်း ၽူႈၶၢၼ်ပၢၵ်ႇ တပ်ႉသိုၵ်းဝႃႉ UWSA လၢတ်ႈၼႄ။ လၢတ်ႈတီႈၼိူဝ်ၼႃႈတီႈ သိုဝ်ႇတူင်ႇဝူင်းၵူၼ်း မၼ်းၸၢႆး ၼင်ႇၼႆ။ ယႃႈမဝ်းၵမ်ၼႆႉ ယိုတ်းသိမ်းလႆႈ မိူဝ်ႈၼႂ်းဝၼ်းထီႉ 15 2 လိူၼ် ပီ 2026 တီႈဝၢၼ်ႈလီႇသေႃး ဝၢၼ်ႈၼမ်ႉႁူးၶုၼ်ႇ ၸႄႈဝဵင်းမိူင်းတူၼ် ဢၼ်ၶဝ်ႈပႃးၼႂ်းၼႃႈလိၼ်သိုၵ်း 171 ၶွင်တပ်ႉသိုၵ်းဝႃႉ UWSA ၼႆယူႇယဝ်ႉ။ ယႃႈၽိၼ်ႇၽိူၵ်ႇ 120.75 ၵီႇလူဝ်ႇၵရမ်ႇ လႄႈ ၵီႇလူဝ်ႇၵရမ်ႇ ဢၼ်တီႉၺွပ်းလႆႈ တီႈႁိမ်းဝၢၼ်ႈလီႇသေႃးၼၼ်ႉ မီးၵႃႈၶၼ်ၵိုင်ႇ 63,000 ပဵၼ်ၼမ်ၶႃႈ 600,375,000 သေယဝ်ႉ ၸွမ်းၼင်ႇၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉ မိူဝ်ႈဢွၼ်တၢင်းၼၼ်ႉဝႃႈ တပ်ႉသိုၵ်းမၢၼ်ႈလႄႈ သိုၵ်းဝႃႉ ႁူမ်ႈၵၼ်သေ တီႉၺွပ်းလႆႈ ယႃႈၽိၼ်ႇၽိူၵ်ႇ 494 ၵီႇလူဝ်ႇၵရမ်ႇ ဢၼ်ၵူၼ်းတင်းၼမ်ႁွင်ႉၵၼ်ဝႃႈ ICE တီႈႁိမ်းဝၢၼ်ႈၼမ်ႉႁူးၶုၼ်ႇ မီးၵႃႈၶၼ်ငိုၼ်း 300,000 ယွၼ်းၼွမ်းၶႃႈ။ ဢၼ်ၼႆႉၵေႃႈ ၶႂ်ႈၵၢင်ဝႆႉ တူၵ်းလဵၵ်ႉပႅတ်ႈယဝ်ႉၶႃႈ ၼႆၼေႃႈ။ ယွၼ်းၼွမ်းၶႃႈ 370,630 ၼႆယူႇယဝ်ႉ။ ၸုမ်းဝႃႉ UWSA တႄႉ လၢတ်ႈဝႃႈ လႆႈဢုပ်ႇဢူဝ်းၵၼ်တင်းပလိၵ်ႈမၢၼ်ႈ လႄႈ ၶွင်ႇသီႇသိုၵ်းမၢၼ်ႈသေ ၸတ်းႁဵတ်းပၢင်မွပ်ႈဢၢပ်ႈ ယႃႈမဝ်းၵမ် ဢၼ်မီးၵႃႈၶၼ်ၵိုင်ႇငိုၼ်း 9.8 ပီႇလီႇယၼ်ႇ လႄႈ တင်းၵူၼ်းၵႃႉယႃႈမဝ်းၵမ်သွင်ၵေႃႉ ဢူးဢႃးပေႇ လႄႈ ဢူးယႃႇပူဝ်ႉ ပၼ်ၵႂႃႇၼႂ်းမိုဝ်းသိုၵ်းမၢၼ်ႈၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 2 2 လိူၼ် ပီ 2026 ၼၼ်ႉၵေႃႈ တပ်ႉသိုၵ်းဝႃႉ UWSA လႆႈဢိင်ၼိူဝ် လႆႈႁပ်ႉၶေႃႈမုၼ်းၶၢဝ်ႇ မိူင်းၶႄႇပၼ်သေ ဢဝ်ယႃႈမဝ်းၵမ် ဢၼ်တီႉၺွပ်းလႆႈ ၵိုင်ႇငိုၼ်း 12 ပီႇလီႇယၼ်ႇၼၼ်ႉ မွပ်ႈဢၢပ်ႈပၼ် ၸဝ်ႈၼႃႈတီႈၶႄႇ ၽၵ်းတူလႅၼ်လိၼ် ၽၵ်းတူလႅၼ်လိၼ် ယွင်ႇႁေႇ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 26 2 လိူၼ် ပီ 2026။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းၸိူင်ႉၼႆၼႆႉ ၵွပ်ႈသင်လႃႇၼႆ ဝႃႉၶဝ်ၼႆႉ ဢၢၼ်းဢဝ်တၢင်းၽိတ်းၼၼ်ႉ ထိုမ်ႈမၼ်းႁူဝ် SSPP ယႃႇႁႂ်ႈမၼ်းၸၢင်ႈဢွၵ်ႇမႃး ၼႂ်းၵွင်ၶယႃႉ ၼႂ်းၵွင်ယုၵ်းယၵ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ဝႃႈ ႁဝ်းၵေႃႈၽဵဝ်ႈမူၺ်ႉဢိူဝ်ႈၼႆ ၵမ်းၼႆႉ ဢၼ်တီႈၽၢႆႇၶၢဝ်ႇသိုၵ်းမၢၼ်ႈၶဝ်သမ်ႉၼႄဝႃႈ ၼႂ်းၼႃႈတီႈ SSPP ဢိူဝ်ႈ ၼႂ်းၼႃႈတီႈ SSPP ၶဝ်ၵုမ်းၵမ်ၼၼ်ႉဢိူဝ်ႈ ဢၼ်တီႈႁဵတ်းဢွၵ်ႇယႃႈမဝ်းၵမ်လႄႈ မီးၸုမ်းၵျႃႇၽႅၼ်ႉၼၼ်ႉ ပဵၼ်ၼႂ်းၼႃႈတီႈ SSPP တင်းပိုၵ်းဢိူဝ်ႈၼႆၼၼ်ႉ မၼ်းပွင်ႇဝႃႈ ၸုမ်းသိုၵ်းဢၼ်ၼႆႉ မၼ်းပဵၼ်လွင်ႈႁႃလွၵ်းလၢႆး တႃႇတေလွၵ်ႇၸႂ်ႉၵိၼ်ႁႅင်းလၢႆ ၼႂ်းၸုမ်းၶူဝ်းၶဵဝ် SSPP ဢၼ်မီးၼႃႈတီႈ မိူင်းတႆးပွတ်းႁွင်ႇ ယူႇဢမ်ႇလႆႈသေ မႃးၽိုတ်ႉႁိမ်ယူႇၼႂ်းၼႃႈတီႈပွတ်းၸၢၼ်း။ မႃးပွတ်းၸၢၼ်းယဝ်ႉ ထၢင်ႇတေမိူၼ်ၼင်ႇ ထၢင်ႇယိူင်းဢၢၼ်းလႄႈ ၵမ်းၼႆႉသမ်ႉ ၽၢႆႇတၢင်းလွၵ်ႉၸွၵ်ႇၼၼ်ႉ ဢမ်ႇလႆႈသႂ်ႇသၢင်းပၼ်ငိုၼ်းၶွၼ်ႇမၢၼ်ႈလႄႈ တႃႇတေလိုပ်ႈပႅတ်ႈ SSPP ဢၼ်ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၸိူဝ်းၼႆႉသေ တႃႇတေလႆႈဢဝ်ၸုမ်းၵျႃႉၽႅၼ်ႉၸိူဝ်းၼႆႉ ပၢႆႈပွၵ်ႈၶိုၼ်းမိူဝ်းပွႆႇဝႆႉ ၼိူဝ်သၼ်လွႆႁူၼ်းၼၼ်ႉၵေႃႈ မီးဝႆႉတင်းၼမ်ၼႆၶႃႈ။ ဢၼ်ၼႆႉၵေႃႈ ယႃႇဝႃႈၶႃႈၸၢႆးဝၼ်း ၶႂ်ႈသေယႃႉၼႂ်းၼႃႈတီႈ ဢၼ်သူၸဝ်ႈႁဵတ်းၵႂႃႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလႆႈဢွၵ်ႇမႃးတၢင်ႇၶၢဝ်ႇလၢတ်ႈၼႄယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆသီသူၸဝ်ႈ။ ၵူၺ်းၵႃႈ ပၵ်းပိူင်ဢၼ်ၵဝ်ၶႃႈလႆႈႁူႉလႆႈႁၼ် လႆႈပဵၼ်ဢၼ် မႆႈၸႂ်ၸွမ်းယူႇတႃႇသေႇၼၼ်ႉတႄႉ ပဵၼ်ၵၢၼ်ဢဝ်ႁူမ်ႇလူမ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁႄႉၵင်ႈပၼ်ၵူၼ်းမိူင်းႁဝ်းၶႃႈၽွင်ႈၵႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈ တႃႇၵဝ်ၶႃႈတေလႆႈသႄႉၼႄးႁိုဝ် ဢမ်ႇၼၼ် တေလႆႈႁဵတ်းႁႂ်ႈ သူၸဝ်ႈတူၵ်းတႅမ်ႇၵႂႃႇၼၼ်ႉၵေႃႈ ပေႃးဢမ်ႇၸႂ်ႈလွင်ႈတႄႉၼႆ သူၸဝ်ႈၵေႃႈတေဢမ်ႇတူၵ်းတႅမ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း ၽၢၵ်ႇဝႆႉပၼ် ၶၢဝ်းယၢမ်းဢၼ်ပွတ်းပွတ်းဢွၼ်ႇၼႆႉ ဢိတ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းၶႃႈၸၢႆးဝၼ်း ဢမ်ႇၼမ်လႆႈလႄႈ ၸင်ႇတေလႆႈဢွၵ်ႇမႃးလၢတ်ႈသပ်းလႅင်းၼႄ ၶၢဝ်းယၢမ်းပွတ်းပွတ်းၼႆႉ ဢိတ်းၼိုင်ႈၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။